မႂ်ႇသုင်ၶႃႈ။ ဢေႃႈၶႃႈ တၢင်ႇၵျေးၸူး ၽြႃးပဵၼ်ၸဝ်ႈ မီးႁႅင်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈပၼ်ဢဵၼ်ပၼ်ႁႅင်း ႁူဝ်ၶေႃႈမၼ်းၼၼ်ႉၸိုင် ၶႂ်ႈတင်ႈၸိုဝ်ႈဝႆႉဝႃႈ ၵွပ်ႈသင် ၵႂၢမ်းယွၼ်းသူး ဢမ်ႇတဵမ်ထူၼ်ႈ ၼႆၶႃႈဢေႃႈ။ ပေႃးၶႃႈမႃးၽတ်းဢၢၼ်ႇဢဝ် ၼႂ်းသမ်ႇမႃႇၵျၢမ်းလိၵ်ႈ ဢၼ်မီးၼႂ်းၵျၢမ်း ယႃႇၵုပ်ႈ မၢႆ 5 တွၼ်ႈ 16 ၼၼ်ႉၸိုင် သူၼင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ဝုၼ်ႇၶၢမ်ႇတွင်းပၢၼ်ႇ တၢင်းၽိတ်းတီႈၵၼ်သေလႄႈ သူးတွင်းပုၼ်ႈၵၼ် ႁႂ်ႈလွတ်ႈၵၢင်းသေ ၽေးတၢင်းၶႆႈတၢင်းပဵၼ်တႃႉ။ ၵႂၢမ်းသူးတွင်း ဢၼ်ၵူၼ်းသိုဝ်ႈတေႃႇ လဝ်ႈယွၼ်းၼၼ်ႉ မီးႁႅင်းတၼ်းၶူဝ်း ဢၼ်ယႂ်ႇၼႃႇဢေႃႈ ၼႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈ ပေႃးၶႃႈတူၺ်း ၽၢႆႇပၢႆးမိူင်း ၽၢႆႇပၢႆးၽႃႇသႃႇ ၽၢႆႇပၢႆးၼႃႈႁေႃတႃႁိူၼ်းလႄႈ ၼႂ်းပီႈၼွင်ႉငိုၼ်းၸိူဝ်ႉၶိူဝ်း တၢင်းဢၼ်ၽိတ်းၵၼ် ၼင်ႇၵၼ်ၵၼ် ဢမ်ႇပွႆႇဝၢင်းၶွင်ပၼ်ၵၼ် မတ်ႉၽုၵ်ႇတၢင်းၽိတ်းၼိူဝ်တေႃႇၵၼ် လွင်ႈတၢင်းၸိူဝ်းၼႆႉၶႃႈ ႁဵတ်းႁႂ်ႈၵူၼ်းႁဝ်းၶႃႈ လႆႈၸပ်းၽေးတၢင်းၶႆႈတၢင်းပဵၼ် မႃးယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၵေႃႈ လၢတ်ႈလႆႈၶႃႈဢေႃႈ။ ပေႃးၶႃႈမႃးၽတ်းဢၢၼ်ႇတူၺ်း သမ်ႇမႃႇၵျၢမ်းလိၵ်ႈ မိူၼ်ၼင်ႇ ၵျၢမ်းၶရိတ်ႉဝၢင်းၸဝ်ႈမတ်ႉထႄး မၢႆ 18 တွၼ်ႈ 18 ပေႃးၶႃႈၼင်ႇၵၼ်ၵၼ် မတ်ႉၽုၵ်ႇၼိူဝ်တေႃႇၵၼ် ၽြႃးပဵၼ်ၸဝ်ႈၵေႃႈ မတ်ႉၽုၵ်ႇ။ ပေႃးၶႃႈၶွင်းပွႆႇပၼ် ၽြႃးပဵၼ်ၸဝ်ႈတေၶွင်းပွႆႇပၼ်ၵၼ်။ မိူၼ်ၼင်ႇၼၼ်ၶႃႈ ဝၼ်းမိူဝ်ႈၼႆႉ ၵွပ်ႈသင်လႄႈ ၵႂၢမ်းယွၼ်းသူးတွင်းႁဝ်းၶႃႈပီႈၼွင်ႉ ဢမ်ႇတဵမ်ထူၼ်ႈၼႆ ၵွပ်ႈပိူဝ်ႈႁဝ်းၶႃႈၼင်ႇၵၼ်ၵၼ်ၼႆႉ မႃးတႃႉၵၼ် ၶဵင်ႇၵၼ် ၽိတ်းၵၼ် မေႃးၵၼ် မီးပၼ်ႁႃ ပျႃႉသၼႃႇ ၼိူဝ်တေႃႇၵၼ် ဢမ်ႇယဝ်ႉဢမ်ႇဝႆႉ ၵုမ်ႇဝႃႈၵဝ်ၵဝ် ၵဝ်ၵဝ်မႂ်းမႂ်း ၼေႃႈ မီးၸႂ်ဢၼ်ဢမ်ႇပဵင်းပေႃးၸႂ် ဢမ်ႇႁၢၼ်ႉၸႂ်ၼိူဝ်တေႃႇၵၼ် ဝႆႉၸႂ်ၽိတ်းၼိူဝ်တေႃႇၵၼ် တေႃႇထိုင်ဝၼ်းမိူဝ်ႈၼႆႉ ၵွပ်ႈၼႆလႄႈ ၵူၼ်းႁဝ်းၶႃႈ ၼႆၵေႃႈ လႆႈၸပ်းတၢင်းၶႆႈတၢင်းပဵၼ် ၶၢဝ်းယၢဝ်းၶၢဝ်းႁိုင် မီးတင်းၼမ်။ ၵူၺ်းဢမ်ႇၵႃး မိူဝ်ႈႁဝ်းၶႃႈလဝ်ႈယွၼ်းသူး ဢေႇႁႃ ထိုင်တီႈၽြႃးပဵၼ်ၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈ ဢမ်ႇထွမ်ႇဢမ်ႇငိၼ်း လွင်ႈတၢင်းယွၼ်းသူးတွင်းပီႈၼွင်ႉၶႃႈ ဢမ်ႇတဵမ်ထူၼ်ႈ မီးမႃးတင်းၼမ်ၶႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၼေႃႈ သင်ဝႃႈပဵၼ်ၵူၼ်းၵေႃႉဢၼ်ၼင်ႇၵၼ်ၵၼ် ၶွင်းပွႆႇပၼ်ၵၼ် ၵႄႈလိတ်ႈပၼ် ပၼ်ႁႃ ပျႃႉသၼႃႇ လွင်ႈတၢင်းၽိတ်းၼိူဝ်တေႃႇၵၼ်တင်းသဵင်ႈ သင်ႁဝ်းၶႃႈ ဝႆႉဝၢင်းပႅတ်ႈ ၼင်ႇၵၼ်ၵၼ် မေႃဝုၼ်ႇၶၢမ်ႇတွင်းပၢၼ်ႇ ယွၼ်းၼွမ်း ၼိူဝ်တေႃႇၵၼ်ၼၼ်ႉၸိုင် ဝၼ်းမိူဝ်ႈၼႆႉၶႃႈ ၼႂ်းတူဝ်ၼႂ်းၶိင်း ၼႂ်းၼိူဝ်ႉၼႂ်းလိူတ်ႈ ဢၼ်မီးဝႆႉတၢင်းၶႆႈတၢင်းပဵၼ် ၶၢဝ်းယၢဝ်းၶၢဝ်းႁိုင်ၸိုင်ၵေႃႈ တၵ်းတေမေႃၸိုၼ်ႈၶႅၼ်းၵႂႃႇၶႃႈ ပီႈၼွင်ႉၶဝ်ၶႃႈ။ ၸွမ်းၼင်ႇ ၼင်ႇၵၼ်ၵၼ် ၶွင်းပွႆႇပၼ်ၵၼ် ၵႄႈလိတ်ႈပၼ်ၵၼ် မီးလွင်ႈတၢင်းၽိတ်းၸိူင်ႉႁိုဝ်ၼႆၵေႃႈ ယွၼ်းၼွမ်းၼိူဝ်တေႃႇၵၼ်ယဝ်ႉၼၼ်ႉ ပွင်ႇဝႃႈပဵၼ်ၵူၼ်းသိုဝ်ႈတေႃႇ ၼႂ်းၽြႃးပဵၼ်ၸဝ်ႈလႄႈ မိူဝ်ႈဢၼ်ၵဝ်ႇႁႃလဝ်ႈယွၼ်းသူးထိုင်တီႈ ၽြႃးပဵၼ်ၸဝ်ႈၼၼ်ႉ မၼ်းမီးႁႅင်းတၼ်းၶူဝ်းယႂ်ႇၼႃႇၼႆ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ တွၼ်ႈၼႆႉ ဝၼ်းမိူဝ်ႈၼႆႉ သင်ႇသွၼ် ၽၢင်ႉသတိႁဝ်းၶႃႈပီႈၼွင်ႉ ႁႂ်ႈလႆႈပွင်ႇလူင်ႉလႅင်းၸႂ်သေယဝ်ႉလႄႈ ပုၼ်ႈတႃႇတေလႆႈႁပ်ႉၶၢမ်ႇဢဝ် ဢၵျူဝ်းၽွၼ်းလီ မင်ႇၵလႃႇ ၼႂ်းၽြႃးပဵၼ်ၸဝ်ႈ ၵႂႃႇမိူဝ်းၼႃႈ လႆႈတဵမ်ထူၼ်ႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉတင်းလၢႆ ၼင်ႇၵၼ်ၵၼ် ၶွင်းပွႆႇပၼ်ၵၼ်၊ ယႃႇပေမၢတ်ႈတၢင်းၽိတ်း ၼိူဝ်တေႃႇၵၼ်၊ ၵႄႈလိတ်ႈပၼ်ၵၼ်။ ၼၼ်ႉၸင်ႇ ႁဝ်းၶႃႈ မိူဝ်ႈဢၼ်ယွၼ်းသူး ၵဝ်ႇႁႃတီႈၽြႃးပဵၼ်ၸဝ်ႈၼၼ်ႉ ႁႅင်းတၼ်းၶူဝ်း ဢၼ်ၽြႃးပဵၼ်ၸဝ်ႈ တေၵႄႈလိတ်ႈပွႆႇဝၢင်းၶွင်းပၼ် လွင်ႈတၢင်းၶႆႈတၢင်းပဵၼ်ၼႆႉၵေႃႈ တေၸိုၼ်ႈႁၢႆၶႅၼ်း။ ဢၵျူဝ်းၽွၼ်းလီ ဢၼ်မီးၼႂ်းၶေႃႈၵႂၢမ်းတြႃး ၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ၵွပ်ႈသင် ယွၼ်းသူးဢမ်ႇတဵမ်ထူၼ်ႈ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ၶေႃႈၵႂၢမ်းတြႃး ၽြႃးပဵၼ်ၸဝ်ႈ ပၼ်ဢဵၼ်ပၼ်ႁႅင်းၼၼ်ႉၸိုင် ပီႈၼွင်ႉၶဝ် ဢွၼ်ၵၼ်ႁႂ်ႈလႆႈ သွင်ႇသႂ်ႇ မၢတ်ႈတွင်းၵိုမ်းဝႆႉ ၼႂ်းမၢၵ်ႇႁူဝ်ၸႂ်ၽႂ်မၼ်းသေလႄႈ ၼင်ႇၵၼ်ၵၼ် ႁႂ်ႈလႆႈ ယွၼ်းၼွမ်း ၵႄႈလိတ်ႈ လွင်ႈတၢင်းၽိတ်း ၼိူဝ်တေႃႇၵၼ်သေယဝ်ႉ ယွၼ်းသူးႁွင်ႉႁႃ ႁႂ်ႈလႆႈ ၶၢမ်ႇသၢၵ်ႈသေႇ ၼေႃႈ လႄႈ ႁူပ်ႉထူပ်းသၢၵ်ႈသေႇ ဢၼ်လၢၵ်ႇဢၼ်လၢႆး ၵႃႈတီႈၽြႃးပဵၼ်ၸဝ်ႈ ၵၼ်ၵႂႃႇမိူဝ်းၼႃႈသေၵမ်းၼႆ ဝၼ်းမိူဝ်ႈၼႆႉ ၶႃႈႁဝ်း ၶႂ်ႈဢဝ်တင်းၶေႃႈၵႂၢမ်းတြႃး ၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈသေလႄႈ ၶုၼ်ၶႂ်ႈမွၵ်ႇလၢတ်ႈ ပၼ်ဢဵၼ်ပၼ်ႁႅင်း ၵႃႈပီႈၵႃႈၼွင်ႉၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၽွၼ်းလီမင်ႇၵလႃႇလႄႈ ႁႂ်ႈလႆႈမီးၸႂ်ဢၼ် မေႃၶွင်းပွႆႇပၼ်ၵၼ် ၵႂႃႇမိူဝ်းၼႃႈသေၵမ်းၼႆ ယွၼ်းသူးသူင်ႇပၼ်ထိုင် ပီႈၼွင်ႉၶဝ်တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။